ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ မိူဝ်ႈလူမ်းၶဝ်ႈပွတ်း ဢွၵ်ႇပွတ်းလႄႈသင်၊ ႁႂ်ႈမီးသတိႁူႉယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႈၼႆၵေႃႈ ပွင်းယၢဝ်း ဝႅပ်ႈယၢဝ်း ပွင်းယၢဝ်း ဝႅပ်ႈယၢဝ်း မၢတ်ႈမၢႆတွင်းယူႇ တီႈပွင်းဝႅပ်ႈၼၼ်ႉၼႆၵေႃႈလႆႈ။ မၢင်ၸိူဝ်း ဢၼ်ပဵၼ်ၸဝ်ႈၼႄႉၼမ်းႁႂ်ႈဢဝ်တီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႈလႄႈသင် ၼပ်ႉ 1 ထိုင် 10 ပေႃးတဵမ် 10 ယဝ်ႉၼႆ ပွႆႇပႅတ်ႈလွင်ႈတၢင်းၼပ်ႉၼၼ်ႉ ဢဝ်ၸႂ်လွင်ႈတၢင်းႁူႉႁဝ်းၼၼ်ႉဢၼ်ၼိုင်ႈ ႁႂ်ႈႁူႉၸွမ်းတီႈၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း။ သၽႃႇဝတြႃး တီႈၼႂ်းတူဝ်ၼႂ်းၸႂ် မီးတီႈလႂ် ဢၼ်မၼ်းၵႆႉၵႆႉပေႃႇသေပိူၼ်ႈ။ မၢင်ၸိူဝ်းႁၼ်တီႈၶၢင်ႈၶူလင်ၽၢႆႇသၢႆႉၼႆၵေႃႈ သတိၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်းတီႈႁိမ်းၶၢင်ႈၶူလင်ၽၢႆႇသၢႆႉၼၼ်ႉ မၼ်းၼိုင်ယုၵ်းယုၵ်းယၵ်းယၵ်း မၼ်းသၼ်ႇယွပ်ႈယွပ်ႈယပ်ႈယပ်ႈ။ မၢင်ၸိူဝ်းႁၼ်တီႈၼႂ်းၽႃႇမိုဝ်း တီႈပၢႆမိုဝ်း မၼ်းတူင်ႉ မၼ်းၼိုင် မၼ်းတွတ်ႇၼႆၵေႃႈ သတိၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်းတီႈပၢႆမိုဝ်းၼၼ်ႉ ဢၼ်မၼ်းသၼ်ႇယွပ်ႈယွပ်ႈယပ်ႈယပ်ႈယူႇၼၼ်ႉ ဢၼ်ဝႃႈၶၢင်ႈၶူလင်ၽၢႆႇသၢႆႉ ဢၼ်ဝႃႈဢၼ်ၼၼ်ႉ မၼ်းပဵၼ် သူမ်မုတိသၸ်ႉၸႃႇ ပဵၼ်ပၺ်ႇၺၢတ်ႈၵူၺ်း။ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈယူႇၵူၺ်းၼႃႇ၊ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၸွမ်းၼင်ႇၶေႃႈၵႂၢမ်းပိူၼ်ႈမၵ်းမၼ်ႈဝႃႈ ၶေႃႈၵႂၢမ်းပိူၼ်ႈဝႃႈ သူမ်မုတိၵူၺ်းၼၼ်ႉ မၼ်းဢမ်ႇမီးတႄႉတႄႉ။ တီႈပၢႆတိၼ်ပၢႆမိုဝ်း ဢၼ်ဝႃႈၸိူဝ်းၼၼ်ႉၼႆၵေႃႈ မၼ်းပဵၼ်ဝႃႈလူၺ်ႈသူမ်မုတ်ႉၵူၺ်း၊ မၼ်းဢမ်ႇမီးတႄႉတႄႉ။ ဢၼ်မၼ်းမီးတႄႉတႄႉၼၼ်ႉ သၽႃႇဝတြႃး ဢၼ်မၼ်းၼၵ်းမၼ်းမဝ် မၼ်းတွတ်ႇတြိုၵ်ႉတြိုၵ်ႉတြိုၵ်ႉ မၼ်းသၼ်ႇယွပ်ႈယွပ်ႈယပ်ႈယပ်ႈ မၼ်းတဵၼ်ႈၼိုင် ယိပ်းယိပ်းယိပ်း မၼ်းပဵၼ်သေလူႉသေ ၸိူဝ်းၼၼ်ႉ မၼ်းမီးတႄႉတႄႉၼၼ်ႉ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈႁဝ်းလူဝ်ႇပၢၵ်ႈပႅတ်ႈလွင်ႈသူမ်မုတိ ဢၼ်ပဵၼ်ပၺ်ႇၺၢတ်ႈၼၼ်ႉသေလႄႈ ၺၢၼ်ႇႁဝ်းႁႂ်ႈႁၼ်ထိုင်တီႈပရမတ်ႉထသၸ်ႉၸႃႇ ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၼႂ်းတူဝ်ၼႂ်းၸႂ်ႁဝ်း။ ၼႂ်းတူဝ်ၼႂ်းၸႂ်ႁဝ်း မၼ်းမီးဢီႈသင်၊ မီးၶၼ်ႇထႃႇႁႃႈၵွင် ၸုမ်းတြႃးတုမ်ၵွင် ဢၼ်ပဵၼ်ရူႇပၶၼ်ႇထႃႇၼၼ်ႉ ၸုမ်းတြႃးတုမ်ၵွင် ၸၢင်ႈမေႃလႅၵ်ႈလၢႆႈပဵၼ်တင်းလူႉ။ ဝေႇတၼၶၼ်ႇထႃႇ ၸုမ်းတြႃးတုမ်ၵွင် မေႃဢိူမ်ႈၸၢမ်ႇ တုင်းၶၢမ်ႇ ပဵၼ်တင်းလူႉ။ သၺ်ႇၺၶၼ်ႇထႃႇၼၼ်ႉ ၸုမ်းတြႃးတုမ်ၵွင် မေႃမၢႆတွင်း ပဵၼ်တင်းလူႉ။ သင်ႇၶႃႇရၶၼ်ႇထႃႇၼၼ်ႉ ၸုမ်းတြႃးတုမ်ၵွင် မေႃသေႃႇသူၼ်း မေႃတိုၵ်းသူၼ်း ပဵၼ်တင်းလူႉ။ ဝိၺ်ႇၺႃႇၼၶၼ်ႇထႃႇ ၸုမ်းတြႃးတုမ်ၵွင် ၸၢင်ႈမေႃႁူႉ ပဵၼ်တင်းလူႉ။ ယုၵ်ႉတြႃးမီးဢၼ်ၼိုင်ႈ ၼၢမ်ႇတြႃးမီးသီႇပိူင်။ ၸိူဝ်းၼႆႉ မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈတႄႉတႄႉ။ ၵွပ်ႈၼၼ် မိူဝ်ႈႁဵတ်းၵၢၼ်တြႃးၼႆႉ မိူဝ်ႈၽွင်းဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉလႄႈသင် တီႈဢဝ်တီႈပွင်းဝႅပ်ႈလႄႈသင် မိူဝ်ႈႁဝ်းၼပ်ႉ 1 ထိုင် 10 ၼၼ်ႉလႄႈသင် ပေႃးတၼ်းတွၼ်ႈၼႆႉ ႁဝ်းၶတ်းၸႂ်ႁႂ်ႈၸႂ်ႁဝ်းၼိမ်ၼၼ်ႉၵူၺ်း။ မၢင်ၵေႃႉ မၢင်ၵေႃႉ ႁဵတ်းၵၢၼ်တြႃးၼႆႉ ဢဝ်တီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႈလႄႈသင် တေဢဝ်ၵႃႈႁိုင်ၵႃႈႁိုဝ်ၼႆၵေႃႈ ဢမ်ႇႁူႉ ဢဝ်သမ်ႉပေႃး တေႃႇပေႃးၸႂ်ပေႃးၼိမ်ၵႂႃႇ။ တႃႇႁႂ်ႈၸႂ်ပေႃးၼိမ်ၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈ ၶတ်းၸႂ်။ မၢင်ၼိမ်ပဵၼ်ၵမ်း ဢမ်ႇၼိမ်ပဵၼ်ၵမ်း ၼိမ်ပဵၼ်ၵမ်း ဢမ်ႇၼိမ်ပဵၼ်ၵမ်း ၸႂ်တိုဝ်းလွင်ႈၶတ်းၸႂ်မၼ်းၼၼ်ႉ ၽယႃးယၢမ်းၶတ်းၸႂ်မၼ်းတဵမ်တီႈသေလႄႈ တေႃႇပေႃးၸႂ်ၼႆႉၼိမ်ၵႂႃႇ ၵႂႃႇယူႇတီႈၼႂ်းဢႃႇရုင်ႇဢၼ်လဵဝ်သေ ၵႂႃႇႁၼ်ယူႇတီႈၼႂ်း မၼ်းၵိုမ်းဝႆႉယူႇ ဢႃႇရုင်ႇဢၼ်လဵဝ်ၼၼ်ႉ။ ဢဝ်သတိႁဝ်း တၢင်းႁူႉႁဝ်းၼၼ်ႉ သမႃႇထိႁဝ်းၼၼ်ႉ ၵႂႃႇယူႇဝႆႉ တီႈဢႃႇရုင်ႇဢၼ်လဵဝ် ၼိမ်ယူႇဢၼ်လဵဝ်ၼၼ်ႉ တင်းႁိုင်တင်းႁီးသေလႄႈ ၸႂ်ၼႆႉၼိမ်တႄႉၶႃႈ ၼိမ် မိူဝ်ႈယၢမ်းယူႇၼႂ်းဢႃႇရုင်ႇဢၼ်လဵဝ်ၼၼ်ႉ။ ပေႃးမိူဝ်ႈဢွၵ်ႇမႃးၼႆၵမ်းၼႆႉ ပေႃးဢွၵ်ႇသေသမႃႇထိၼၼ်ႉမႃးသေ ၵမ်းမႃး ပေႃးမႃးၺႃးဢႃႇရုင်ႇဢၼ်ၸႅမ်ႈမၼ်းၼႆႉ ၵမ်းၼႆႉ ၸႂ်လေႃးၽ ၸႂ်တေႃးသ ၸိူဝ်းၼၼ်ႉ ဝိုပ်ႈၼိုင်ႈ ဢွၵ်ႇပႅတ်ႈမႃး။ သမ်ႉပေႃးမိူၼ်ၸိူင်ႉၼင်ႇ ႁႅင်းသေၵဝ်ႇၵဝ်ႇ မိူဝ်ႈဢမ်ႇပႆႇၵႂႃႇပတိပတ်ႉၼၼ်ႉသမ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းၵႂႃႇႁဵတ်းၵၢၼ်တြႃးၼၼ်ႉ ဢမ်ႇၶဝ်ႈၸႂ်တြႃးသမထလႄႈ ဝိပတ်ႉသၼႃႇ။ ဢၼ်လႂ်ပဵၼ်သမထၼႆၵေႃႈ ဢမ်ႇၶဝ်ႈၸႂ်၊ ဢၼ်လႂ်ပဵၼ်ဝိပတ်ႉသၼႃႇၼႆၵေႃႈ ဢမ်ႇၸႅင်ႈလႅင်း။ ပိူၼ်ႈၵေႃႈႁဵတ်း ႁဝ်းၵေႃႈႁဵတ်းၸွမ်းပိူၼ်ႈ၊ ဢမ်ႇၼၼ် ႁဵတ်းယူႇႁင်းၵူၺ်းတူဝ်ၸဝ်ႈၵဝ်ႇ။ မိူဝ်ႈၽွင်းႁဵတ်းၵၢၼ်တြႃးယူႇၼၼ်ႉ ဢဝ်ႁႅင်းၸႂ်ႁဝ်းၼႃႇ မၼ်းၵႂႃႇတဵၵ်းဝႆႉ ဢႃႇယုင်ႇၸိူဝ်းၼၼ်ႉသေ ၵႂႃႇၶွမ်ႇတဵၵ်းမၼ်းဝႆႉသေလႄႈ လွင်ႈၸွင်ႇၸဝ်ႈၵဝ်ႇၶႃႈ ၶွမ်ႇတဵၵ်းဢႃႇယုင်ႇဝႆႉၵူၺ်းၼႆ မိူၼ်ၸိူင်ႉၼင်ႇ ႁိၼ်ထပ်းယႃႈၼၼ်ႉၵူၺ်းၼႆ သမ်ႉပွင်ႇၸႂ်မၼ်း။ ဝၢႆးသေဢွၵ်ႇပၢင်တြႃး ၵမ်ႇမထၢၼ်းမႃးယဝ်ႉသေလႄႈ ၵမ်းၼႆႉ ပေႃးမႃးၺႃးဢႃႇယုင်ႇသေၸိူဝ်ႉသေပိူင်ၼၼ်ႉ ဢၼ်မၼ်းႁႅင်းၼၼ်ႉၼႆႉ ၸႂ်တေႃးသၼၼ်ႉ ဝိုပ်ႈလူင်းဢွၵ်ႇမႃး ၼႂ်းၸႂ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇ ႁဵတ်းသင်ၸႂ်ၵဝ်ၼႆႉ မိူဝ်ႈၽွင်းၵဝ်ပတိပၢတ်ႈ ၸႂ်ၼိမ်တႄႉၼိမ်ဝႃႈယူႇ၊ ပေႃးဢွၵ်ႇမႃးယဝ်ႉၼႆ ၸႂ်ၼႆႉ မိူၼ်ၸိူင်ႉၸႂ်တေႃးသ မၼ်းပဵၼ်မႃးႁႅင်း ႁႅင်းလိူဝ်သေၵဝ်ႇၵဝ်ႇလႃႇၼႆ၊ ၸႂ်ရႃႇၵ ၸႂ်တေႃးသၸိူဝ်းၼႆႉ ၸႂ်မႃႇၼၸိူဝ်းၼႆႉ ႁႅင်းလိူဝ်ၵဝ်ႇၵဝ်ႇၵၼ်လႃႇၼႆ။ ၵမ်းၼၼ်ႉ သမ်ႉပဵၼ်ဝိၸိၵိတ်ႉသႃႇ၊ ၵမ်းၼၼ်ႉ သမ်ႉပေႃႇမႃး ၵဝ်ႁဵတ်းၵၢၼ်တြႃး မၢၼ်ႇႁိုဝ် ဢမ်ႇမၢၼ်ႇႁိုဝ်ၼႆ တႄႉတႄႉတႄႉ ၵိလေႇသႃႇၸိူဝ်းမၼ်း ၼုင်ႈငိမ်းယဵၼ်ၵႂႃႇ သမ်ႉငိမ်းယဵၼ် ႁဵတ်းသင် သမ်ႉပဵၼ်မႃးပေႃႇႁႅင်း ပေႃးပဵၼ်ထၢၼ်ႇၼႆႉ သမ်ႉတေၸိူင်ႉႁိုဝ်ၵႂႃႇတၢင်းၼႃႈၼႆၵေႃႈ သမ်ႉဢမ်ႇႁူႉ။ ယူႇဝႆႉတီႈၼႂ်းသမႃႇထိၼၼ်ႉၵေႃႈ မေႃၽႄႈတိူၼ်းမွၵ်ႈၵႃႈၼၼ်ႉသေ သုမ်းၶၢဝ်းယၢမ်းၵႂႃႇၼႆ မၢင်ၸိူဝ်း မၢင်ၸိူဝ်း ဢမ်ႇတၼ်းႁူႉသမထဝိပသ်သၼႃႇ ၸႅင်ႈလႅင်းလီသေလႄႈ သုမ်းပၢၼ်ၽဝၵႂႃႇ မီးတင်းၼမ်ဢႃႈ။ ၸဝ်ႈႁဝ်းၼႆႉၵေႃႈ မိူဝ်ႈၽွင်းၶတ်းၸႂ်ႁဵတ်းၵၢၼ်တြႃးမႃး ၸဵမ်မိူဝ်ႈယင်းဢွၼ်ႇၼၼ်ႉၼႆႉ 5-6 ပီမွၵ်ႈၵႃႈၼၼ်ႉ တြႃးဢၼ်လႂ်ပဵၼ်သမထ တြႃးဢၼ်ပဵၼ်ဝိပသ်သၼႃႇၼႆၵေႃႈ ဢမ်ႇႁူႉ။ ဝၢႆးလင်မႃး သပိတ်ႈႁွႆႈႁူဝ်ပႃႇၼႆႉ ႁႃတြႃးၵူႈတီႈၵူႈတၢင်း ၸင်ႇတေပွင်ႇၸႂ်တြႃးမႃး။ ပေႃးပွင်ႇၸႂ်တြႃးမႃး ဢေႃႈ ၸဝ်ႈၵဝ်ႇပွင်ႇၸႂ်တြႃးၼႆႉ ၸဝ်ႈၵဝ်ႇမႃးၸူမ်ဝႆႉယူႇတီႈၼႂ်း ၵႂၢမ်းလွင်ႈၵၢင်ၸႂ် သမထတင်းဝိပသ်သၼႃႇ ပဵၼ် 5-6 ပီၼႆႉ ဢမ်ႇၶႂ်ႈၵူၼ်းၸွမ်းၽၢႆႇလင်ၼႆႉ မၼ်းၵၢင်ၸႂ်ၸွမ်းၼႆႉ ၸဝ်ႈၸင်ႇႁႂ်ႈပေႃးမေႃမႅင်ႇၽႄလႆႈ သမထတင်းဝိပသ်သၼႃႇ ပဵၼ်ဢၼ်လႂ်လႄႈ တေႃႈတႄႉ ႁႂ်ႈဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းၵူၺ်း။ ၸိူဝ်းလႂ်ၶႂ်ႈဢဝ်ၼမ်ၵႂႃႇၼၼ်ႉၵေႃႈ ဢမ်ႇပဵၼ်သင်။ ၵူၺ်းၼႃႇ ႁႂ်ႈလႆႈႁူႉဝႃႈ ႁဝ်းၵမ်ႈၽွင်ႈၽႄတိူၼ်းသမထယူႇၼႆႉ ႁဝ်းလူဝ်ႇၽႄတိူၼ်း ႁဝ်းလူဝ်ႇႁူႉၸၵ်းမၼ်းတင်းမၼ်း။ ပေႃးဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းယဝ်ႉၼႆ မၢင်ၸိူဝ်းၼၼ်ႉ ဢမ်ႇတၼ်းထိုင် ၵဝ်ႈၵမ်း 10 ၵမ်းဢႃႈ၊ တေႃႈတႄႉ သၢမ်သီႇၵမ်းမၼ်းၵူၺ်းဢေႃႈ။ တီႈဢၼ်မၼ်းၵႆႉၵႆႉပေႃႇသေပိူၼ်ႈ သၽႃႇဝတြႃးၼၼ်ႉ ၺၢၼ်ႇပၺ်ႇၺႃႇၵႂႃႇႁၼ်တီႈၼၼ်ႈသေလႄႈ တူၺ်းၸွမ်းဢၼ်မၼ်းပဵၼ် ပဵၼ်လူႉလူႉ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတူင်ႉ တူင်ႉတွတ်ႇၼိုင်ဢႃႈ ၸိူဝ်းၼႆႉ ပေႃးၺၢၼ်ႇႁဝ်းထိုင်တီႈမၼ်း ဢၼ်မၼ်းသၽႃႇဝတြႃး ဢၼ်မၼ်းပဵၼ် ပဵၼ်လူႉလူႉၼႃႇ ႁဝ်းၵေႃႈႁူႉၸၵ်းလွင်ႈတၢင်းၶၼ်ႇထႃႇ မၼ်းပဵၼ်တုမ်တုၵ်ႉၶ ၵွင်တုၵ်ႉၶ။ ႁႂ်ႈႁဝ်းမီးသတိလႄႈ ၺၢၼ်ႇပၺ်ႇၺႃႇ တူၺ်းၸွမ်း ႁူႉၸွမ်း တူၺ်းၸွမ်း ႁူႉၸွမ်း တီႈတူဝ်ႁဝ်း တီႈၸႂ်ႁဝ်း။ ပေႃးၶႂ်ႈလႆႈလွင်ႈတၢင်းတူဝ်ၸႂ်ၵတ်းယဵၼ်ၼႆ ႁဝ်းလူဝ်ႇၽိုၵ်းတူၺ်းၸွမ်း ႁူႉၸွမ်း တီႈတူဝ်ႁဝ်း ၸႂ်ႁဝ်း ဢၼ်မၼ်းပဵၼ် ပဵၼ်လူႉလူႉ။ မၼ်းပဵၼ်တီႈတူဝ်ႁဝ်း ၸႂ်ႁဝ်းၼႆႉ ၵႃႈၽဝ်ပူၼ်ႉလိုၼ်းၽၢႆလင်မႃး ႁဝ်းဢမ်ႇတွၼ်ႈႁၼ်သၽႃႇဝတြႃးမၼ်းလႄႈ ႁဝ်းဝူၼ်ႉဝႃႈပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ဝႆႉယူႇ။ ၸၼ်ႉတြႃး တႃႇႁႂ်ႈပေႃးၶဝ်ႈသူႇထိုင် သေႃးတႃႇပတ်ႉတိမၵ်ႉၽူဝ်ႇသေ ပဵၼ်သေႃးတႃႇပၼ်ႇၼႆႉ ႁဝ်းလူဝ်ႇပၢၵ်ႈပႅတ်ႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ။ ပေႃးတီႈၼႂ်းၵိလေႇသႃႇ 10 ပိူင်ၼၼ်ႉ လၢတ်ႈမၼ်းသွင်ၶေႃႈၼႆၵူၺ်း။ ပေႃးတီႈၼႂ်းသင်ႇယေႃးၸၼ်ႇ လၢတ်ႈဝႃႈၼၼ်ႉၼႆႉ ပဵၼ်သၢမ်ၶေႃႈ။ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသၼႆႉ မၼ်းၵေႃႈပဵၼ်သၢမ်ၶေႃႈၼႆ။ ပေႃးလၢတ်ႈလွင်ႈၼႂ်းၵိလေႇသႃႇ 10 ပိူင်ၼႆႉ တိတ်ႉထိတင်းဝိၸိၵိတ်ႉသႃႇ လွင်ႈႁဝ်းႁၼ်ၽိတ်း တီႈတူဝ်ႁဝ်း ၸႂ်ႁဝ်းၸိူဝ်းၼႆႉ ဝိၸိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ။ ဢၼ်ႁဝ်းယူဝ်းယိူင်းဢမ်ႇတႅတ်ႈမၼ်းၸိူဝ်းၼၼ်ႉ ၵွပ်ႈပိူဝ်ႈဢမ်ႇပွင်ႇၸႂ် လမ်တမ်သေလႄႈႁဵတ်း ပေႃးၵေႃႉပဵၼ်သြႃႇသမႃး မၼ်းၼႄလႆႈၸႅင်ႈလႅင်းလီ။ ႁဝ်းႁူပ်ႉထူပ်းသြႃႇသမႃးလီလီၼၼ်ႉတႄႉ သြႃႇသမႃးၼႄလႆႈၸႅင်ႈလႅင်းလီလီသေ ႁဝ်းပႆၸွမ်းၵႂႃႇၵေႃႈ မၼ်းၵေႃႈတေပွင်ႇၸႂ်ၵႂႃႇယူႇ။ ပေႃးႁဝ်းဢမ်ႇပႆႇပွင်ႇၸႂ်ၸႅင်ႈလႅင်းၼႆ ႁဝ်းပတိပတ်ႉၼႆ မၼ်းၸၢင်ႈမေႃၵႂႃႇတၼ်ဝႆႉသေတီႈတီႈမၼ်းၼႃႇ။ ၵွပ်ႈၼႆ လွၵ်းလၢႆးႁဵတ်းၵၢၼ်တြႃးၼႆႉ ဢၼ်ပဵၼ်မူႇၵုၵ်ႉသြႃႇတေႃႇၶဝ်ၸဝ်ႈၼႆႉ ၶဝ်ၸဝ်ႈပၼ်ဢဵၼ်ႁႅင်းလွင်ႈၺႃႇတပရိၺ်ႇၺႃႇတၢင်း ႁႂ်ႈႁဵၼ်းႁူႉဢဝ်တၢင်းၵွၼ်ႇ ၼႂ်းပတိၸ်ႉၸသမုပ်ႉပၢတ်ႈၸိူဝ်းၼႆႉ။ တြႃးဢၼ်လႂ်ပဵၼ်တြႃးဢၼ်ထုၵ်ႇႁူႉ၊ တြႃးဢၼ်လႂ်ပဵၼ်တြႃးဢၼ်ၸၢင်ႈမေႃႁူႉမၼ်း၊ တြႃးဢၼ်လႂ်မၼ်းႁွင်ႉၶၢမ်ႇဝႆႉ၊ တြႃးဢၼ်လႂ်ၸၢင်ႈမေႃႁူႉမၼ်းၼၼ်ႉ ႁႂ်ႈႁူႉၸွမ်းၸိူဝ်းၼႆႉၵွၼ်ႇၼႃႇ။ တြႃးဢၼ်လႂ်ပဵၼ်သမထ၊ တြႃးဢၼ်ပဵၼ်ဝိပသ်သၼႃႇ၊ ၺၢၼ်ႇဢၼ်လႂ်ပဵၼ်ႁူႉၸၵ်းၵၢမ်ႇ၊ ၺၢၼ်ႇဢၼ်လႂ်ပဵၼ်ဝိပသ်သၼႃႇ၊ ၺၢၼ်ႇဢၼ်လႂ်ပဵၼ်လေႃးၵုတ်ႉတရမၵ်ႉၺၢၼ်ႇၼၼ်ႉ ႁႂ်ႈႁဵၼ်းႁူႉသေၵွၼ်ႇၼႃႇ ၸင်ႇႁဵတ်းၼႆ။ ပေႃးဢမ်ႇႁဵၼ်းႁူႉၸိူဝ်းၼႆႉၼႆ တြႃးဢၼ်လႂ်ပဵၼ်ယုၵ်ႉၼၢမ်ႇၶၼ်ႇထႃႇၸိူဝ်းၼႆႉ ႁႂ်ႈႁဵၼ်းႁူႉဢွၼ်တၢင်းၵွၼ်ႇ။ ဢဝ်လွင်ႈတၢင်းႁူႉၼႆႉ ထွၼ်သၵ်ႉၵႃႇယတိတ်ႉထိၼၼ်ႉ ဢွၵ်ႇပႅတ်ႈၵွၼ်ႇ ၸင်ႇႁဵတ်းၼႆ။ ၸဝ်ႈသြႃႇဢုမလႃႇ ၶဝ်ၵေႃႈသပ်းလႅင်းၼမ်တႄႉၼမ်ဝႃႈၵမ်းလဵဝ် ၶေႃႈၵႂၢမ်းၸိူဝ်းၼႆႉ ႁႂ်ႈႁူႉၸၵ်းယုၵ်ႉၼၢမ်ႇၶၼ်ႇထႃႇတူဝ်ၸဝ်ႈၵဝ်ႇဢွၼ်တၢင်း။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁႂ်ႈႁဝ်းမီးသတိလႄႈၺၢၼ်ႇပိင်ႇၺႃႇ ႁူႉၸွမ်းတီႈတူဝ်ႁဝ်း ႁူႉၸွမ်းတီႈၸႂ်ႁဝ်း။ တီႈတူဝ်ႁဝ်းပဵၼ်မႃးၸိူင်ႉႁိုဝ်ၼႆၵေႃႈ ႁူႉၸွမ်းဝႃႈ ဢေႃႈ သၽႃႇဝတြႃးလူၼ်ႉလူၼ်ႉ လူင်ၼႆႉ မၼ်းပဵၼ်မႃးၸိူင်ႉၼႆ။ မၼ်းဢမ်ႇၸႂ်ႈတူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်။ ယႃႇႁႂ်ႈၸဵပ်းၼႃႈၼႆၵေႃႈ ဢမ်ႇလႆႈ မၼ်းၵေႃႈၸဵပ်း။ မၢင်ၵမ်း ယႃႇတူင်ႉၼိုင်ၼႃႈၼႆၵေႃႈ ဢမ်ႇလႆႈ မၼ်းၵေႃႈတူင်ႉၼိုင်မႃး ၼႂ်းတူဝ်ၼႂ်းၸႂ်ႁဝ်းၸိူင်ႉၼႆ။ မၢင်ၵမ်း ၸႂ်လီပေႃႇမႃးပဵၼ်သေလူႉသေ၊ မၢင်ၵမ်း ၸႂ်ႁၢႆႉပေႃႇမႃးပဵၼ်သေလူႉသေ၊ မၼ်းၵေႃႈမီးသၽေႃးပဵၼ်တင်းလူႉ။ သၽႃႇဝတြႃးမၼ်း တင်းႁင်းမၼ်း၊ ယုၵ်ႉၼၢမ်ႇၶၼ်ႇထႃႇမၼ်း မိူၼ်ၸိူင်ႉၼင်ႇၸၢၵ်ႈ ပၼ်ႇတိုတ်ႉတိုတ်ႉတိုတ်ႉယူႇႁင်းမၼ်း တင်းႁင်းမၼ်း။ ၼႃႈတီႈပုၼ်ႈၽွၼ်းၽႂ် ၼႃႈတီႈပုၼ်ႈၽွၼ်းမၼ်း။ ၸွမ်းၼင်ႇယုၵ်ႉၼၢမ်ႇၶၼ်ႇထႃႇမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းမီးသတိၺၢၼ်ႇပိင်ႇၺႃႇ ႁူႉၸွမ်းမၼ်းၸိူင်ႉၼၼ်။ ဢွၼ်တၢင်းႁဝ်းယိုတ်းမၼ်ႈတိတ်းမၼ်ႈဝႃႈ တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ် ၸိူဝ်းၼၼ်ႉ။ ပေႃးႁူႉၸၵ်းသၽႃႇဝတြႃး ဢၼ်မၼ်းပဵၼ်မၼ်းလူႉ ႁင်းမၼ်းတင်းႁင်းမၼ်းၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ်ၶွင်ၵဝ်လူင်ၼႆ ၼႆၵေႃႈမႃး လွင်ႈႁၼ်ၽိတ်းၸိူဝ်းၼၼ်ႉ မၼ်းတေထွၼ်ဢွၵ်ႇၵႂႃႇ ထွၼ်ဢွၵ်ႇၵႂႃႇ မၼ်းထွၼ်ဢွၵ်ႇၵႂႃႇ ဢဝ်တၢင်းႁူႉသေလႄႈ ထွၼ်ဢွၵ်ႇပဵၼ်မဵဝ်းၼိုင်ႈ။ လွင်ႈႁဝ်းၸႅင်ႈၵမ်တိုဝ်းၵမ်ၵၢၼ်ပတိပတ်ႉသေလႄႈ ထွၼ်ဢွၵ်ႇ လွင်ႈသၵ်ႉၵႃႇယတိတ်ႉထိၼၼ်ႉ ပဵၼ်မဵဝ်းၼိုင်ႈ။ မိူၼ်ၸိူင်ႉၼင်ႇ ႁဝ်းမႃးပတိပတ်ႉၵမ်းၼႆႉၼႆႉ ႁဝ်းမီးသတိလႄႈ ၺၢၼ်ႇပိင်ႇၺႃႇ ၽႄႈတိူၼ်းတီႈတူဝ်ၸႂ် ဢၼ်မၼ်းပဵၼ်ပဵၼ်လူႉလူႉၼႆႉ ၼႂ်းသတိပထၢၼ်ႇသီႇပိူင် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ ၼႆႉမီးယူႇသီႇပိူင်ၼၼ်ႉ။ ႁဝ်းမီးသတိ တူၺ်းၸွမ်းတီႈတူဝ် ၵူႈပွၵ်ႈပွၵ်ႈ ၵူႈၵမ်းၵမ်းဢႃႈ။ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ တူၺ်းၸွမ်း ႁူႉၸွမ်းမၼ်း။ မိူဝ်ႈၽွင်းပႆ မိူဝ်ႈၽွင်းၸုၵ်း မိူဝ်ႈၽွင်းၼင်ႈ မိူဝ်ႈၽွင်းၼွၼ်း မိူဝ်ႈၽွင်းဢဝ်သိူဝ်ႈၽႃႈသႂ်ႇတူဝ် မိူဝ်ႈၽွင်းၵိၼ် မိူဝ်ႈၽွင်းယႅမ်ႉ မိူဝ်ႈၽွင်းၵႂႃႇ မိူဝ်ႈၽွင်းပႆ ႁဝ်းဝၢႆႇၽၢႆႇသၢႆႉ ႁဝ်းဝၢႆႇၽၢႆႇၶႂႃ ယၢင်ႈၵႂႃႇတၢင်းၼႃႈ ထွႆတၢင်းလင် ၸိူဝ်းၼႆႉ ႁဝ်းမီးသတိႁူႉၸွမ်း ႁူႉၸွမ်းတီႈတူဝ် ႁူႉၸွမ်းတီႈဝေႇတၼႃႇ။ မၼ်းၸဵပ်း မၼ်းသႅပ်ႇ မၼ်းၶူမ်း မၼ်းၵၢႆး ၸိူဝ်းၼႆႉ။ မၢင်ၵမ်း သေႃးမၼသဝေႇတၼႃႇ ၸႂ်ႁူမ်ၸူမ်း ပေႃႇမႃးတီႈၼႂ်းဢူၵ်းၼႂ်းၸႂ်ႁဝ်း ၸိူဝ်းၼႆႉၵေႃႈ ႁူႉၸွမ်းဝႃႈ ဢေႃႈ ၸႂ်ႁူမ်ၸူမ်း ပေႃႇတီႈၸႂ်ၵဝ်လူင်ၼႆ။ ၸႂ်ႁူမ်ၸူမ်း ပေႃႇမႃးၼႆၵေႃႈ မၼ်းပဵၼ်ၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ပေႃးတေဢဝ်ၸူးၼႂ်းၸႂ်ႁဝ်းၼႆတႄႉ ဢူဝ်း လွင်ႈတၢင်းသုၶဝေႇတၼႃႇ ပေႃႇမႃးတီႈတူဝ်လႄႈသင်၊ လွင်ႈတၢင်းသေႃးမၼသဝေႇတၼႃႇ လွင်ႈတၢင်းႁၢၼ်ႉၸႂ်ႁူမ်ၸူမ်း ပေႃႇတီႈၸႂ်လႄႈသင် ၶႂ်ႈႁႂ်ႈယူႇတီႈၼႂ်းဢူၵ်းၼႂ်းၸႂ်ႁဝ်း တေႃႇၸူဝ်ႈသုတ်းပၢၼ်ၼႃႇ။ ၶႂ်ႈႁႂ်ႈမၼ်းပဵၼ်ထႃႇဝရ မၼ်ႈၵိုမ်းၼႆႉ။ ၵူၺ်းၼႃႇ သၽႃႇဝတြႃး တီႈၼႂ်းတူဝ်ၼႂ်းၸႂ် မၼ်းသမ်ႉပဵၼ်ၸိူင်ႉၼၼ်ၼႆႉ ပဵၼ်ထႃႇဝရမၼ်း ၼႂ်းလေႃးၵမၼ်းဢမ်ႇမီးလႃႈ ၼႂ်းတီႈမၼ်းပဵၼ်ထႃႇဝရ ထႃႇဝွၼ်းလႆႈၼၼ်ႉ မၼ်းၵေႃႈမီးပဵၼ်သေလူႉသေၵူၺ်း သၽႃႇဝမၼ်း တင်းႁင်းမၼ်း တင်းႁင်းမၼ်း။ ၸႂ်ႁဝ်းၼႆႉ ပေႃးဝႃႈႁူပ်ႉထူပ်းမႃး လွင်ႈတၢင်းသုၶဝေႇတၼႃႇ ပေႃႇတီႈတူဝ်ၼႆႉ ႁဝ်းၶႂ်ႈႁႂ်ႈမၼ်းယူႇတေႃႇၸူဝ်ႈသုတ်းပၢၼ်။ လွင်ႈၸႂ်ႁူမ်ၸူမ်း ပေႃႇမႃးတီႈၸႂ်ၼႆႉ ၶႂ်ႈႁႂ်ႈမၼ်းယူႇဝႆႉ တေႃႇၸူဝ်ႈသုတ်းပၢၼ်။ ပေႃးဝႃႈ တုၵ်ႉၶဝေႇတၼႃႇ ပေႃႇမႃးတီႈတူဝ်ၼႆ ၸဝ်ႈၵဝ်ႇဢမ်ႇၸဵၵ်ႉမၼ်း။ ပေႃးဝႃႈ တေႃးမၼသဝေႇတၼႃႇ ပေႃႇမႃးတီႈၸႂ် ဢၼ်ဝေႇတၼႃႇၵႂၢမ်းလမ် ဢၼ်ဢမ်ႇပဵင်းပေႃးၸႂ်ဝႃႈၸိူဝ်းၼၼ်ႉ မၼ်းၵပ်းတိပ်ႇႁိပ်ႇၸႂ်ဝႃႈၸိူဝ်းၼႆႉ လွင်ႈတၢင်းတုၵ်ႉၶတီႈၸႂ်ၸိူဝ်းၼၼ်ႉ ပေႃႇမႃးၼႆ ႁဝ်းသမ်ႉဢမ်ႇၸဵၵ်ႉမၼ်း။ ႁဝ်းႁၵ်ႉဢၼ်ၼိုင်ႈ ၸင်းဢၼ်ၼိုင်ႈ ၸႂ်ႁဝ်းဢမ်ႇၵႂႃႇဝႆႉပဵၼ်ၵၢင်လႆႈ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ႁဝ်းလူဝ်ႇမေႃမႅင်ႇၽႄသေလႄႈ ႁဝ်းလူဝ်ႇဝၢင်းၸႂ် ႁႂ်ႈမၼ်းပဵၼ်ၵၢင်ၵၢင်လႆႈ။ ဢမ်ႇယိၼ်းလီယိၼ်းႁၢႆႉ။ သုၶဝေႇတၼႃႇ ပေႃႇမႃးၼႆၵေႃႈ ၵႅပ်ႈၵမ်းဢွၼ်ႇၼိုင်ႈၵူၺ်း ၸူဝ်ႈၶၢဝ်းၼိုင်ႈၵူၺ်း ပဵၼ်သေ လူႉသေ။ သေႃးမၼသဝေႇတၼႃႇ လွင်ႈႁၢၼ်ႉၸႂ်ႁူမ်ၸူမ်း ပေႃႇမႃးတီႈၸႂ်ၼႆၵေႃႈ မၼ်းၵႅပ်ႈၵမ်းဢွၼ်ႇၼိုင်ႈၵူၺ်း ပဵၼ်သေ လူႉသေ။ မၢင်ပွၵ်ႈ တုၵ်ႉၶဝေႇတၼႃႇ ပေႃႇမႃးတီႈတူဝ် မၼ်းၸဵပ်းမၼ်းသႅပ်ႇ ဢူဝ်း မိူၼ်ၸိူင်ႉႁဝ်းၵႂႃႇၼင်ႈတဵင်ဝႆႉ တီႈၵွၼ်ႈမၢၵ်ႇႁိၼ်ၸိူဝ်းၼၼ်ႉ မၼ်းပေႃႇမႃးၼႆၵေႃႈ ပဵၼ်သေ လူႉသေ ၸူဝ်ႈၵႅပ်ႈၵမ်းဢွၼ်ႇၼိုင်ႈၵူၺ်းၼင်ႇၵဝ်ႇ။ တီႈၸႂ် တေႃးမၼသဝေႇတၼႃႇ ဝေႇတၼႃႇၵႂၢမ်းလမ် ဢၼ်ဢမ်ႇပဵင်းပေႃးၸႂ် ဢၼ်ဢမ်ႇႁၢၼ်ႉၸႂ်ၸိူဝ်းၼၼ်ႉ ဢၼ်မၼ်းငုတ်ႉငိတ်ႉ ဢၼ်ယၢပ်ႇၽိုတ်ႇတီႈၸႂ်ၸိူဝ်းၼႆႉ တုၵ်ႉၶတီႈၸႂ်ၸိူဝ်းၼၼ်ႉ ပေႃႇမႃးၼႆၵေႃႈ တီႈတူဝ်တုၵ်ႉၶ ၸႂ်တုၵ်ႉၶၸိူဝ်းၼႆႉ ပေႃႇမႃးၼႆၵေႃႈ မၼ်းၵေႃႈပဵၼ် ၸူဝ်ႈၵႅပ်ႈၵမ်းဢွၼ်ႇၼိုင်ႈၵူၺ်း ပဵၼ်သေ လူႉသေ။ ႁဝ်းလူဝ်ႇဝၢင်းၸႂ် ႁႂ်ႈပဵၼ်ၵၢင်ၼႆ ၼႂ်းၸႂ်ႁဝ်းၼႆႉ။ ပေႃးတူၺ်းၸွမ်းတီႈတူဝ်လႄႈသင် တူၺ်းၸွမ်းဝေႇတၼႃႇလႄႈသင် တူၺ်းၸွမ်းတီႈၸႂ်ႁဝ်းလႄႈသင် ၸႂ်ႁဝ်းၼၼ်ႉ မၼ်းပဵၼ်သေ လူႉသေ ၸႂ်လီၸႂ်ႁၢႆႉ ပေႃႇမႃးၵေႃႈ ပဵၼ်သေ လူႉသေ ၸႂ်ႁၵ်ႉၸႂ်ပႅင်း ပေႃႇမႃးၵေႃႈ ပဵၼ်သေ လူႉသေ ၸႂ်ၸင်းပိူၼ်ႈ ပေႃႇမႃးၵေႃႈ ပဵၼ်သေ လူႉသေ မၢင်ၵမ်း ၸႂ်လမ်တေႃးသ ပေႃႇမႃးၵေႃႈ ပဵၼ်သေ လူႉသေ။ မၼ်းၸႂ်လမ်တေႃးသ ဢၼ်ပေႃႇမႃး ပေႃႇမႃးၸိူင်ႉႁိုဝ်။ မၢင်ပွၵ်ႈမၢင်လႂ် မိူဝ်ႈပူၼ်ႉမႃး 3 4 5 လိူၼ်လႄႈသင် ပူၼ်ႉမႃး 1 ပီ 2 3 ပီလႄႈသင် ပူၼ်ႉမႃး 5 6 7 ပီ 9 ပီ 10 ပီ ၸိူဝ်းၼၼ်ႉလႄႈသင် ႁဝ်းလႄႈ ၵူၼ်းသေၵေႃႉၵေႃႉ ၶဝ်မႃးႁဵတ်းတီႈႁႂ်ႈႁဝ်း သမ်ႉမႃးလႆႈၸဵပ်းဢူၵ်းၸဵပ်းၸႂ်မႃးၼႆ မၢင်ပွၵ်ႈဝႃႈ ဝူၼ်ႉၵႂႃႇဝူၼ်ႉမႅၼ်ႈၺႃးမၼ်း ၸႂ်လမ်တေႃးသ သမ်ႉပေႃႇမႃးတီႈၼႂ်းဢူၵ်းၼႂ်းၸႂ် ဝိုတ်ႉၼႆ ဢွၵ်ႇပႅတ်ႈမႃး။ မိူဝ်ႈယၢမ်းၸႂ်တေႃးသပေႃႇမႃးၼႆၵေႃႈ ၼႂ်းတူဝ်ၼႂ်းၸႂ် သမ်ႉမႃးမႆႈလူင်ပႅတ်ႈၵႂႃႇ ႁွၼ်ႉလူင်ၵႂႃႇ။ ႁဝ်းၵေႃႈလူဝ်ႇမီးသတိ ႁူႉၸွမ်းမၼ်း လွင်ႈတၢင်းဢၼ်မၼ်းပဵၼ်ၸႂ်တေႃးသပေႃႇမႃး။ မၼ်းပေႃႇမႃးၼႆၵေႃႈ မၼ်းၵေႃႈပဵၼ်သေ လူႉသေ ပေႃးၺၢၼ်ႇႁူႉၸွမ်းမၼ်း ၸႂ်ၵေႃႈလႆႈၵတ်းယဵၼ်ၸွမ်းၵႂႃႇၵေႃႈၶိုၼ်း။ မိူဝ်ႈယၢမ်းႁူႉၸွမ်းၸႂ်တေႃးသၼႆႉ တီႈတူဝ်ႁဝ်းၸိူဝ်းၼၼ်ႉ မၼ်း မွၼ်ႇတၢင်းမၼ်းႁွၼ်ႉ။ မိူဝ်ႈယၢမ်းၸႂ်တေႃးသပေႃႇမႃးၼႆႉ ဝိုပ်ႉၼႆႉ ၼႂ်းၸႂ်ႁွၼ်ႉမႃး၊ ပေႃးၼႂ်းၸႂ်ႁွၼ်ႉမႃး ၼႂ်းတူဝ်ၼႂ်းၶိင်းႁဝ်းၸိူဝ်းၼႆႉၵေႃႈ ထၢတ်ႈၾႆးၼႆႉၵေႃႈ မၼ်းဝိုပ်ႉဢွၵ်ႇၶိုၼ်ႈမႃး သမ်ႉပေႃးလိူတ်ႇလိူတ်ႇမႆႈမႆႈလူင်ပႅတ်ႈၵႂႃႇ ၸိၵ်းႁူဝ်တေႃႇပၢႆတိၼ်။ ပေႃးႁူႉၸွမ်းၸႂ်တေႃးသ မၼ်းယဵၼ်လူင်းၵႂႃႇယဝ်ႉၼႆၵေႃႈ ထၢတ်ႈၾႆးဢၼ်ၼႂ်းတူဝ် ဢၼ်မၼ်းႁွၼ်ႉၸိူဝ်းၼၼ်ႉၼႆၵေႃႈ မၼ်းၵေႃႈယဵၼ်လူင်း ယဵၼ်လူင်း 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 လူင်းၵႂႃႇ။ ႁၼ်သၽႃႇဝတြႃး ဢၼ်မၼ်းပဵၼ်ပဵၼ်လူႉလူႉ။ ႁဝ်းလူဝ်ႇမီးသတိၺၢၼ်ႇပိၺ်ႇၺႃႇ တူၺ်းၸွမ်းတီႈၸႂ်၊ မီးသတိၺၢၼ်ႇပိၺ်ႇၺႃႇ တူၺ်းၸွမ်း ဢၼ်ပဵၼ်ထမ်ႇမႃႇၼုပတ်ႉသၼႃႇ ဢၼ်ပဵၼ်တူၺ်းၸွမ်းသၽႃႇဝတြႃး ဢၼ်ပဵၼ်ၼီႇဝရၼတြႃးႁႃႈပိူင်ၼၼ်ႉလႄႈ ၶၼ်ႇထႃႇႁႃႈၵွင်ၼႆႉလႄႈ ဢႃႇယတၼၼၼ်ႉလႄႈ တီႈပွတ်းၸၢင်ႇတြႃးၸဵတ်းပိူင်ၼၼ်ႉလႄႈ တီႈၼႂ်းသၸ်ႉၸႃႇၼၼ်ႉလႄႈ ႁဝ်းလူဝ်ႇမီးသတိၺၢၼ်ႇပိၺ်ႇၺႃႇသေလႄႈ တူၺ်းၸွမ်းမၼ်း ဢၼ်မၼ်းပဵၼ်ပဵၼ်လူႉလူႉ။ ပေႃးမီးသတိသေလႄႈ တူၺ်းၸွမ်း ဢၼ်ပဵၼ်တီႈတူဝ်တီႈၸႂ် မၼ်းပဵၼ်ပဵၼ်လူႉလူႉ သမ်ႉမီးၽွၼ်းလီဢီႈသင်ၼႆ မိူၼ်ၸိူင်ႉၼင်ႇ မိူဝ်ႈဝႃး ၸဝ်ႈၵေႃႈလႆႈသပ်းလႅင်းလီၵႂႃႇၽွင်ႈ ဢၼ်ပဵၼ်ၽွၼ်းလီဢၵျူဝ်း လွင်ႈလႆႈၽႄႈတိူၼ်းသတိပထၢၼ်ႇၼၼ်ႉ ၽြႃးပဵၼ်ၸဝ်ႈပူင်ဝႃႈ ယၢၼ်ၶဝ်ဢိူၺ်းဝႃႈ ပုၼ်ႈတႃႇသတ်ႉတဝႃႇၶဝ် လႆႈၽိူၵ်ႇၸိုၼ်ႈသႂ်ၼႆႉ ၸႂ်သတ်ႉတဝႃႇမၼ်း ၵဝ်ႇသဝ်ႈဝဝ်းမွင်ဝႆႉ ၵဝ်ႇသဝ်ႈဝဝ်းမွင်လူၺ်ႈဢၼ်ၼႃႇ ၵဝ်ႇသဝ်ႈဝဝ်းမွင်လူၺ်ႈ ၸႂ်ၵိလေႇသႃႇၼႆႉ မိူၼ်ၸိူင်ႉၼင်ႇ ၸႂ်ႁဝ်းၸိူဝ်းၼႆႉလႄႈသင် ပေႃးႁဝ်းဢမ်ႇၽႄႈတိူၼ်းသတိလႄႈ ၺၢၼ်ႇပိၺ်ႇၺႃႇ ပေႃးၼႆ ၸႂ်ႁဝ်းၼႆႉ မၼ်းတေၵဝ်ႇသဝ်ႈဝဝ်းမွင်ဢႃႈ။ ၵေႃႈမႃးၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်လမ်သႆႈၵမ်ႇၸိူဝ်းၼၼ်ႉ ပေႃႇယူႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ဝၼ်းဝၼ်းၶိုၼ်းၶိုၼ်း။ ပေႃးၽႄႈတိူၼ်း ၽႄႈတိူၼ်းၼႆ ၵမ်းၼႆႉ ၸႂ်သတ်ႉတဝႃႇၶဝ် ပုၼ်ႈတႃႇသတ်ႉတဝႃႇၶဝ် လႆႈၽိူၵ်ႇၸိုၼ်ႈသႂ်ဝႃႈ ဢၼ်ၼႆႉပဵၼ်ၶေႃႈၼိုင်ႈ။ ပုၼ်ႈတႃႇပူၼ်ႉလွတ်ႈတၢင်းမႆႈၸႂ် တၢင်းႁွင်ႉႁႆႈ ဢွၼ်တၢင်းၼၼ်ႉ ၼႂ်းၸႂ်ႁဝ်းၼႆႉ မၼ်းမႆႈၸႂ်ဢၼ်ၼိုင်ႈယဝ်ႉဢၼ်ၼိုင်ႈ မၢင်ပွၵ်ႈ မႆႈၸႂ်မၼ်းၸဵပ်းတီႈၸႂ်ၼၼ်ႉၼႃႇ မႆႈၼႃႇ ပုၼ်ႈတီႈၽႅဝ် သမ်ႉပေႃးယိူၼ်ႉ သမ်ႉပေႃးဢမ်ႇလႆႈ သမ်ႉပေႃးႁွင်ႉႁွင်ႉႁႆႈႁႆႈလူင်းၵႂႃႇ ၼမ်ႉတႃတူၵ်းယူႇ။ တေတူၵ်းတေႃႇၼႃႈပိူၼ်ႈၵေႃႈ လီဢၢႆပိူၼ်ႈၼႃႇ မၢင်ပွၵ်ႈ ယူႇႁင်းၵူၺ်း ႁွင်ႉႁႆႈႁင်းၵူၺ်းၸဝ်ႈၵဝ်ႇ။ မၼ်းပဵၼ်မႃး ၸင်ႇဝႃႈ ၸီဝိတ်ႉပၢၼ်ၽဝၵူၼ်းႁဝ်းၼႆႉ ဢၼ်ႁဝ်းယၢင်ႈမႃးၼႆႉ ဢမ်ႇၸႂ်ႈလႆႈဝႃႈ ႁဝ်းယၢင်ႈၸွမ်းသဵၼ်ႈတၢင်းသၢႆတၢင်း မွၵ်ႇၸၢမ်ႇငိုၼ်း ၸၢမ်ႇငိုၼ်း သိူဝ်သဵၼ်ႈတၢင်းမႃးသေလႄႈ ယၢင်ႈၸွမ်းမႃးၸိူင်ႉၼၼ် လိူဝ်သဵၼ်ႈတၢင်းသၢႆတၢင်း မွၵ်ႇၸၢမ်ႇငိုၼ်း ၸၢမ်ႇၶမ်း ဢမ်ႇၸႂ်ႈ။ ဢၼ်ႁဝ်းယၢင်ႈၸွမ်းမႃးၼၼ်ႉ သဵၼ်ႈတၢင်းသၢႆတၢင်း မၼ်းတဵမ်ပႆလူၺ်ႈ တဵမ်လူၺ်ႈ ဢၼ်ပဵၼ်ၶၢၵ်ႇၼၢမ်ဝႃႈ ၸိူဝ်းၼႆႉ ပဵၼ်ဢုလုၵ်ႉဢၵ်ႉတၵ်ႉဢႃႉ ၼေႃႈ ယၢင်ႈမႃးၸိူဝ်းၼၼ်ႉ ၶၢၵ်ႇၼၢမ်ၸိူဝ်းၼၼ်ႉ ႁဝ်းမႃးၺႃးမႃး ဢုပသၵ်ႉၵူႈမဵဝ်းမဵဝ်း လွင်ႈတၢင်းယၢပ်ႇၽိုတ်ႇၵူႈလွင်ႈလွင်ႈ။ ပေႃးမႃးတူၺ်းၼႂ်းပၢၼ်ၽွင်းယၢမ်းလဵဝ်ၼႆႉ ဢသၢၵ်ႈႁဝ်းထိုင်မႃး 30 40 50 သေ ၶိုၼ်းမႃးဝူၼ်ႉတူၺ်းတၢင်းၽၢႆႇလင်ၼၼ်ႉတူၺ်းလူး လွင်ႈတၢင်းယၢပ်ႇၽိုတ်ႇၵူႈမဵဝ်းမဵဝ်းမႃးၼၼ်ႉ မိူၼ်ၸိူင်ႉၼင်ႇပဵၼ်ၶၢၵ်ႇပဵၼ်ၼၢမ် ၸမ်တမ်တႅင်းမႃး ၺႃးလွင်ႈတၢင်းယၢပ်ႇၽိုတ်ႇမႃးၵူႈမဵဝ်းမဵဝ်း။ မီးလွင်ႈတၢင်းမႆႈၸႂ် မီးလွင်ႈတၢင်းႁွင်ႉႁႆႈ ဝႃႈၸိူင်ႉၼၼ် လႆႈၺႃးမႃး။ ဢၼ်ၼႆႉပဵၼ်ၶေႃႈထီႉသွင်ဢၼ်ၼၼ်ႉ။ တေႃႇမႃးၶေႃႈထီႉသၢမ်ၼၼ်ႉသမ်ႉ တႃႇတေၶၢမ်ႈပူၼ်ႉလႆႈတၢင်းၶၢၼ်ၸႂ်တူဝ် တင်းၸႂ်သွင်ယိူင်ႈၼႆႉ လွင်ႈတၢင်းတုၵ်ႉၶတူဝ် တုၵ်ႉၶၸႂ်ၼႆႉၼႆႉ တုၵ်ႉၶ တေႃးမၼတ်ႉသ ဢၼ်ၼႆႉ တီႈတူဝ်တုၵ်ႉၶ ၸႂ်တုၵ်ႉၶ။ ပေႃးၽႄႈတိူၼ်း သတိပထၢၼ်ႇသီႇပိူင်ၼႆႉ မီးသတိႁူႉၸွမ်းတီႈတူဝ် ႁူႉၸွမ်းၸႂ်ႁဝ်း မၼ်းပဵၼ်ပဵၼ်လူႉလူႉၼႆႉ ႁဝ်းတေၶၢမ်ႈပူၼ်ႉမၼ်းလႆႈဢႃႈ ၸိူင်ႉၼႆ။ ပေႃးႁဝ်းဢမ်ႇမီးတြႃးၼႆ ၼႂ်းဢူၵ်းၼႂ်းၸႂ်ႁဝ်း ပေႃးဢမ်ႇမေႃတူၺ်းတြႃး ၼႂ်းဢူၵ်းၼႂ်းၸႂ်ၼႆ မိူဝ်ႈယၢမ်းတူဝ်တုၵ်ႉၶမႃးႁူပ်ႉထူပ်းဝေႇတၼႃႇ ႁူပ်ႉထူပ်းသုၶဝေႇတၼႃႇလႄႈသင် တုၵ်ႉၶဝေႇတၼႃႇလႄႈသင် သေႃးမၼတ်ႉသဝေႇတၼႃႇလႄႈသင် တေႃးမၼတ်ႉသဝေႇတၼႃႇလႄႈသင် ဢုပဵၵ်ႉၶႃႇဝေႇတၼႃႇလႄႈသင် ၸိူဝ်းၼၼ်ႉ ပေႃးႁူပ်ႉထူပ်းမႃးၼႆ ၵူၼ်းၵေႃႉဢမ်ႇပွင်ႇၸႂ်တြႃးၼၼ်ႉ မၢင်ၵမ်းၵေႃႈ ၵႂႃႇမၼ်းယိၼ်းလီယိၼ်းႁၢႆႉ လီၸႂ်။ မိူဝ်ႈယၢမ်းလီၸႂ်ၼႃႇၼႆႉ ၼႆၵေႃႈ ၼမ်ႉတႃသမ်ႉပေႃးတူၵ်း။ မိူဝ်ႈယၢမ်းၸႂ်လူႉၸႂ်လႅဝ်ၸွမ်းမၼ်းၼႃႇ ၼႆၵေႃႈ သမ်ႉပေႃးႁွင်ႉႁႆႈ ၼမ်ႉတႃသမ်ႉပေႃးတူၵ်းၸွမ်းမၼ်း။ မိူဝ်ႈယၢမ်းၺႃးတုၵ်ႉၶမႃးၼႆၵေႃႈ ဢူဝ်ႈ တူဝ်ၵေႃႈတုၵ်ႉၶ ၵွပ်ႈပိူဝ်ႈဢမ်ႇႁူႉၸၵ်း ၵၢၼ်ပွႆႇဝၢင်းလႄႈ မိူဝ်ႈယၢမ်းၺႃးတူဝ်တုၵ်ႉၶၼႆႉ ဢမ်ႇႁူႉၸၵ်းလွင်ႈၵၢၼ်ပွႆႇဝၢင်းမၼ်းလႄႈ ၵမ်းၼႆႉ တီႈၸႂ်ၼႆႉၵေႃႈ မႃးတုၵ်ႉၶဝႆႉ ၵိၼ်သမ်ႉပေႃးဢမ်ႇလႆႈ ၼွၼ်းသမ်ႉပေႃးဢမ်ႇလႆႈ လွင်ႈတၢင်းတုၵ်ႉၶတီႈတူဝ် တုၵ်ႉၶတီႈၸႂ် ၸိူဝ်းၼၼ်ႉ ဢၼ်ႁဝ်းၺႃးမႃး ႁဝ်းမႃးႁဵတ်းၵၢၼ်တြႃး ႁႂ်ႈပေႃးႁူႉၸၵ်းတီႈတူဝ်ႁဝ်း ၸႂ်ႁဝ်း မၼ်းပဵၼ်ပဵၼ်လူႉလူႉ ပေႃးႁူႉၸၵ်းၼႆ ဢရိယသႃႇဝၵ တင်းပုထုၸၼၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ဢရိယသႃႇဝၵ ဢၼ်ပဵၼ်တပႄး ဢရိယၶဝ်ၸဝ်ႈ ၵူၼ်းဢၼ်ယၢမ်ႈလႆႈထွမ်ႇတြႃး ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ မၼ်းမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈယုၵ်ႉၼၢမ်ႇၶၼ်ႇထႃႇၸိူဝ်းၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၶွင်ႁဝ်းလႄႈ မၼ်းမေႃဝႆႉဝၢင်းၸႂ် မေႃပွႆႇဝၢင်းသေ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇမႃးၼႆၵေႃႈ တူဝ်တႄႉတုၵ်ႉၶယူႇ ၸႂ်ၼႆႉမၼ်းဢမ်ႇတုၵ်ႉၶ။ ပုထုၸၼ်ႇ ဢၼ်ဢမ်ႇယၢမ်ႈထွမ်ႇလႆႈငိၼ်း ၵူၼ်းၵေႃႉဢၼ်ဢမ်ႇယၢမ်ႈလႆႈထွမ်ႇလႆႈငိၼ်းတြႃး ဢၼ်ၸႅတ်ႈဢၼ်မၢၼ်ႇၼၼ်ႉ ပေႃးၼႆ မိူဝ်ႈယၢမ်းႁူပ်ႉထူပ်းလွင်ႈတၢင်းတုၵ်ႉၶမႃးလႄႈသင် ႁူပ်ႉထူပ်းလွင်ႈတၢင်းၸႂ်တုၵ်ႉၶမႃးလႄႈသင် ၵမ်းၼၼ်ႉ ဢမ်ႇၸၢင်ႈမေႃပွႆႇဝၢင်းမၼ်း သမ်ႉပေႃးပဵၼ်ၼမ်ႉႁူၼမ်ႉတႃႁွင်ႉႁႆႈဝႆႉ။ တူဝ်ၵေႃႈတုၵ်ႉၶ ၸႂ်သမ်ႉၵႂႃႇတုၵ်ႉၶၸွမ်းထႅင်ႈ သမ်ႉၵႂႃႇထပ်းထႅင်ႈဢၼ်ၼိုင်ႈ မၼ်းတုၵ်ႉၶပဵၼ်သွင်ဢၼ်ၼႃႇ။ ဢၼ်ပဵၼ်ဢရိယသႃႇဝၵ တပႄး ဢရိယၶဝ်ၸဝ်ႈၼၼ်ႉ ၽူႈဢၼ်လႆႈထွမ်ႇငိၼ်းတြႃး ဢၼ်လီဢၼ်မျၢတ်ႈ မေႃဝႆႉဝၢင်းၸႂ်ၸိူဝ်းၼႆႉၼႆ မိူဝ်ႈယၢမ်းၺႃးတူဝ်တုၵ်ႉၶမႃးၼႆၵေႃႈ ဢေႃႈ တူဝ်တုၵ်ႉၶ ဢမ်ႇမီးၽႂ် တႃႇတေပူၼ်ႉမၼ်းလႆႈ မၼ်းၵေႃႈ ႁဝ်းလူဝ်ႇမေႃတူၺ်းမၼ်းၵူၺ်းၼႆၵေႃႈ ႁဝ်းမေႃဝႆႉဝၢင်းၸႂ်မၼ်း။ တူဝ်တုၵ်ႉၶ မိူၼ်ၸိူင်ႉၼင်ႇႁဵတ်းၵၢၼ်ယၢပ်ႇၽိုတ်ႇၸိူဝ်းၼႆႉ ဝၼ်းဝၼ်းၶိုၼ်းၶိုၼ်း ႁဵတ်းၵၢၼ်ႁႃလဵင်ႉတွင်ႉၸိူဝ်းၼႆႉ တူဝ်တုၵ်ႉၶယူႇ ၵူၺ်းၼႃႇ ၸႂ်ၼၼ်ႉ မၼ်းဢမ်ႇတုၵ်ႉၶ မၼ်းမေႃဝႆႉဝၢင်းၸႂ်။ ၸင်ႇႁဝ်းလီႁဵတ်း လီႁဵတ်း လီၽႄႈတိူၼ်းတႄႉတႄႉ လွင်ႈမီးသတိၺၢၼ်ႇပဵၼ်ႁူႉၸွမ်းတီႈတူဝ်ႁဝ်းၸႂ်ႁဝ်း။ ဢၼ်မၼ်းပဵၼ်ပဵၼ်လူႉလူႉၼႆႉ။ တေႃႇမႃး ၶေႃႈထီႉသီႇၼၼ်ႉသမ်ႉ တႃႇတေလႆႈဢရိယႃႇမၵ်ႉဝႃႈ ၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၸိူဝ်းၼႆႉ မၼ်းပဵၼ်ဝိပသ်သၼႃႇမၵ်ႉဢႃႈ၊ ယင်းပႆႇပႃးၸႂ်ႈဢရိယႃႇမၵ်ႉ။ ဢရိယႃႇမၵ်ႉ မၼ်းပဵၼ်လေႃးၵုတ်ႉတရႃႇမၵ်ႉဢႃႈ၊ ၺၢၼ်ႇဢၼ်ပူၼ်ႉလူၵ်ႈၼၼ်ႉၼႃႇ။ လၢတ်ႈငၢႆႈငၢႆႈမၼ်းၼႃႇ ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇၼႆႉ တိၵ်းတိၵ်းၼႆႉ ပေႃးၽႄႈတိူၼ်း ၺၢၼ်ႇၶၼ်ႇထႃႇပဵၼ်လူႉ တီႈတူဝ်တီႈၸႂ်ႁဝ်းၸိူဝ်းၼႆႉ ပေႃးဝၼ်းလႂ်ဝၼ်းၼိုင်ႈမႃး ပေႃးႁၼ်ၶၼ်ႇထႃႇပဵၼ်လူႉ မၼ်းတဵမ်တူဝ်မႃးသေလႄႈ မၼ်းတေႁၼ်ၶၼ်ႇထႃႇပဵၼ်လူႉၼႆႉ သုတ်းၵႂႃႇယူႇ။ ပေႃးၺၢၼ်ႇၶၼ်ႇထႃႇပဵၼ်လူႉသုတ်းယဝ်ႉၼႆၵေႃႈၼႆႉ ဢၼ်ပဵၼ်လေႃးၵုတ်ႉတရႃႇမၵ်ႉၼၼ်ႉၼႆႉ မၼ်းပေႃႇမႃးၵွၼ်ႇ ၸင်ႇတေႁၼ်ပဵၼ်လူႉသုတ်းလႆႈ။ ပေႃးႁၼ်ၶၼ်ႇထႃႇပဵၼ်လူႉသုတ်းယဝ်ႉႁေၼႆႉ ဢရိယႃႇမၵ်ႉၼၼ်ႉၼႃႇ မႃးမီးတီႈၼႂ်းဢူၵ်းၼႂ်းၸႂ်ႁဝ်း မၵ်ႉၵၢင်ႇပႅတ်ႇပိူင်ၼၼ်ႉၵေႃႈ မႃးတဵမ်သေ ဢၼ်ပဵၼ်သေႃးတႃႇပၼ်ႇၼၼ်ႉ မီးသိၼ် သမႃႇထိ ပၺ်ႇၺႃႇ။ ၶဝ်မီးသိၼ်တဵမ်ထူၼ်ႈၼႃႇ သေႃးတႃႇပၼ်ႇၼႃႇ။ ပုၵ်ႉၵူဝ်ႇပဵၼ်ၶတ်းၸႂ်ႁဵတ်းၵၢၼ်တြႃးယူႇ ၵူၺ်းၼႃႇ ပႆႇပႃးႁၼ်ပဵၼ်လူႉသုတ်းၼၼ်ႉ ယင်းပဵၼ်ပုထုၸၼ်ႇယူႇ။ ႁူမ်ႈဝႃႈႁဝ်းမီးသိၼ်သေတႃႉၵေႃႈယဝ်ႉၼႆႉ သိၼ်ၼၼ်ႉ မၼ်းဢမ်ႇပႆႇမၼ်ႈၵိုမ်းမိူၼ်ၸိူင်ႉၼင်ႇ ဢရိယႃႇၶဝ်ၸဝ်ႈ။ ဢရိယႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈၶဝ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇသေ ၼႂ်းမၵ်ႉသီႇၽူဝ်ႇသီႇၼၼ်ႉ ၸၼ်ႉထီႉၼိုင်ႈ ပဵၼ်သေႃးတႃႇပတ်ႉတိမၵ်ႉၽူဝ်ႇ ပဵၼ်သေႃးတႃႇပၼ်ႇၵွၼ်ႇ။ ပေႃးပဵၼ်သေႃးတႃႇပၼ်ႇယဝ်ႉၼႆၵမ်းၼႆႉ တၢင်းႁူႉတၢင်းႁၼ်မၼ်းၼႆႉ ဢၼ်ပဵၼ် မၼ်းပႅၵ်ႇပိူင်ႈၵၼ်တင်းၸိူဝ်းပုထုၸၼ်ႇၼႃႇ။ တၢင်းႁူႉတၢင်းႁၼ်မၼ်း ဢမ်ႇယုပ်ႈယွမ်းဢႃႈ။ တြႃးၽူႈၵူၼ်းလီမၼ်း မၼ်ႈၵိုမ်းဢႃႈ ၸေႇမၼ်ႈၼႆႉ မၼ်ႈတဵင်ႈၼႆႉ။ တြႃးဢၼ်မၼ်းႁၼ်ၼၼ်ႉၼႆၵေႃႈ မၼ်းဢမ်ႇယုပ်ႈယွမ်းလူင်းၵႂႃႇဢႃႈ။ လွင်ႈတၢင်းတုၵ်ႉၶ ၸိူဝ်းၼၼ်ႉၵေႃႈ မီးၵၢၼ်မၵ်းၶၢၼ်းမၼ်းလႆႈၵမ်းၼႆႉ။ သင်ပႆႇႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇၼႆ ဢူဝ်း တေလႆႈၵိူတ်ႇတၢႆ လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇ တူဝ်တုၵ်ႉၶ ၸႂ်တုၵ်ႉၶ ၸိူဝ်းၼၼ်ႉ ၼပ်ႉဢဝ်သမ်ႉ ပေႃးတေဢမ်ႇလႆႈ။ ပေႃးပုၵ်ႉၵူဝ်ႇႁူပ်ႉထူပ်းႁၼ် သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉၼႆၵမ်းၼႆႉ ဢူဝ်း လွင်ႈတၢင်းတုၵ်ႉၶမၼ်း တီႈၼမ်မၼ်းၼႃႇ ၵႂႃႇလႆႈထႅင်ႈၸဵတ်းၸၢတ်ႈၵူၺ်းဢႃႈၼၼ်ႉ ဢမ်ႇၵႂႃႇလႆႈထႅင်ႈပႅတ်ႇၸၢတ်ႈဢႃႈ။ ပေႃးၽူႈဢၼ်ပဵၼ်သေႃးတႃႇပၼ်ႇယဝ်ႉ ပေႃးၼႆ ၸင်ႇမီးလွင်ႈမၵ်းၶၢၼ်းၼေႃႈ လွင်ႈတၢင်းတုၵ်ႉၶၶွင်မၼ်း ၸင်ႇဝႃႈလီႁဵတ်း လီႁဵတ်းတႄႉတႄႉ ႁဝ်းလီၽႄႈတိူၼ်းတႄႉတႄႉ သတိ ၺၢၼ်ႇပၺ်ႇၺႃႇႁဝ်းၼႆႉ ႁဝ်းမႃးႁဵတ်းၵၢၼ်တြႃးၸိူဝ်းမိူၼ်ၸိူဝ်းၼႆႉ ႁဝ်းပေႃးၺၢၼ်ႇပၺ်ႇၺႃႇ ႁဝ်းသမ်ႉပေႃးပေႃႇမႃး ဢၼ်ပဵၼ်ၶေႃႈတီႈသုတ်းထၢႆႉ လွင်ႈဢၼ်ပဵၼ် လွင်ႈၽႄႈတိူၼ်းသတိပထၢၼ်ၼႆႉ ပဵၼ်မၢႆႁႃႈၼႆႉ တႃႇႁူႉပွင်ႇႁၼ်ထိုင်ၼိပ်ႉပၢၼ်ႇၼႆႉ မီးသတိပထၢၼ်ဢၼ်ၼႆႉ တၢင်းလဵဝ်ၵူၺ်းဝႃႈ။ ဢၼ်ၼႆႉႁွင်ႉဝႃႈ သတိပထၢၼ်သီႇယိူင်ႈယဝ်ႉ။ ၽူႈလႂ်မၼ်းၽႄႈတိူၼ်းသတိပထၢၼ်သီႇပိူင် မၼ်းတေမီးၽွၼ်းလီလွင်ႈၸိူဝ်းၼႆႉ။ ၸႂ်ႁဝ်းၼႆႉၵေႃႈ မၼ်းတေႁဵတ်းႁႂ်ႈၸႂ်ၸိုၼ်ႈၸၢင်ႇၶၢဝ်သႂ်မႃး။ လွင်ႈတၢင်းတူဝ်တုၵ်ႉၶ ၸႂ်တုၵ်ႉၶ ၸိူဝ်းၼၼ်ႉ မၼ်းၵေႃႈတေပူၼ်ႉလွတ်ႈ။ လွင်ႈတၢင်းႁွင်ႉႁႆႈမႆႈၸႂ် ၸိူဝ်းၼၼ်ႉ မၼ်းၵေႃႈတေပူၼ်ႉလွတ်ႈ။ ၽူႈလႂ်မၼ်းႁူပ်ႉထူပ်းႁၼ်ထိုင် ၸၼ်ႉတြႃးသေႃးတႃႇပတ်ႉတိမၵ်ႉၽူဝ်ႇသေလႄႈ ပဵၼ်သေႃးတႃႇပၼ်ႇယဝ်ႉ ပေႃးၼႆ ၸၼ်ႉတီႈၼမ်မၼ်းလႆႈၵိူတ်ႇၵႄႇၸဵပ်းတၢႆထႅင်ႈ ၸဵတ်းၸၢတ်ႈၵူၺ်းဢႃႈ မၼ်းၵႂႃႇလႆႈထႅင်ႈပႅတ်ႇၸၢတ်ႈဢႃႈ။ မိူၼ်ၸိူင်ႉၼင်ႇ ပဵၼ်မိူဝ်ႈဝႃး ဢၼ်ပဵၼ်ၸဝ်ႈသပ်းလႅင်းၼႄၵႂႃႇ ဢၼ်ပဵၼ်ၼၢင်းပတႃႇသႃႇရီႇၼၼ်ႉၼႃႇ မၼ်းပဵၼ်လုၵ်ႈသၢဝ်သထေး ပဵၼ်သထေးၼႆႉ ဢမ်ႇတုၵ်ႉၶဢမ်ႇၸႂ်ႈ မၼ်းၵေႃႈတုၵ်ႉၶယူႇလူး။ ၵွပ်ႈပိူဝ်ႈတႄႇၼႃႈႁိူၼ်းၸွမ်း မၼ်းပဵၼ်ၽူဝ်မၼ်းသေ လၢတ်ႈငၢႆႈငၢႆႈမၼ်းၼႃႇ ပေႃးထိုင်သုတ်းထၢႆႉမႃးၼၼ်ႉ ဝၼ်းလဵဝ်ၶိုၼ်းလဵဝ်ၵူၺ်း ၵေႃႉပဵၼ်ၽူဝ်ၼႆႉ ထုၵ်ႇငူးတွတ်ႇတၢႆ၊ ၵေႃႉပဵၼ်လုၵ်ႈၸၢႆးဢွၼ်ႇၼႆႉၵေႃႈ ႁူင်ႉၸိဝ်၊ ၵေႃႉပဵၼ်လုၵ်ႈၸၢႆးလူင်ၼႆႉၵေႃႈ လႆလွင်ႈၸွမ်းၼမ်ႉၵႂႃႇ၊ ၵေႃႉပဵၼ်ပေႃႈပဵၼ်မႄႈလႄႈ ၼွင်ႉၸၢႆးၼႆႉၵေႃႈ ထုၵ်ႇတိုၵ်းၵၢၼ်ႉလူင်းမႃးသေလႄႈ ဝၼ်းလဵဝ်ၶိုၼ်းလဵဝ်ၵူၺ်း လႆႈသေၸီးဝိတ်းၵႂႃႇ ပဵၼ်ႁူၵ်းၵေႃႉ။ ပဵၼ်ၼၢင်းပတႃႇသႃႇရီႇ လႆႈငိၼ်းဝႃႈၸိူင်ႉၼၼ်ၼႆၵေႃႈ ၸႂ်သမ်ႉ သတိသမ်ႉပေႃးဢမ်ႇယူႇလႆႈ သမ်ႉပေႃးယွင်ႇလူင်းပႅတ်ႈၵႂႃႇ။ ၵွႆးၼႃႇ မၼ်းမီးမုၼ်ၵၢမ်ႇပႃႇရမီႇ ၸိူဝ်ႉၽၼ်းမၼ်းမႃး လၢႆၸၢတ်ႈလၢႆပၢၼ်ၼၼ်ႉသေလႄႈ ၵႂႃႇၸူးၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ႁႂ်ႈသေ မိူဝ်ႈထိုင်သုတ်းထၢႆႉမႃး ၼၢင်းပတႃႇသႃႇရီႇ သမ်ႉပေႃးႁူပ်ႉထူပ်းတြႃးသေလႄႈ ၶိုၼ်းမႃးပဵၼ်ရႁၢၼ်းၼၢင်းယိင်းသေ ၶိုၼ်းၶတ်းၸႂ်တြႃးသေ သမ်ႉပေႃးပဵၼ်ရႁၼ်းတႃႇၵႂႃႇ တူၼ်ၼိုင်ႈ ပႃးၼိုင်ႈၼိုင်ႈၵေႃႈ ၸင်ႇဝႃႈ တြႃးသတိပထၢၼ်ႇသီႇပိူင် ႁဝ်းလီၽႄႈတိူၼ်းတႄႉတႄႉ။ ပေႃးၽႄႈတိူၼ်း ၽႄႈတိူၼ်းၵႂႃႇၼေႃႈ လူဝ်ႇၽႄႈတိူၼ်းဢၼ်လႂ် ႁႂ်ႈမီးသတိလႄႈ ၺၢၼ်ႇပိင်ႇၺႃႇ ႁူႉၸွမ်းတီႈတူဝ်ႁဝ်း ၸႂ်ႁဝ်း ဢၼ်မၼ်းပဵၼ်ပဵၼ်လူႉလူႉၼႆႉၵူၺ်း။ ၵေႃႉလႂ်မၼ်းႁၼ်ၵဝ်ႉတြႃးလီလီၼႆၵေႃႈ ႁဝ်းလႆႈလၵ်းမၼ်းၵႂႃႇၼႆႉ လႆႈလၵ်းတြႃးၵႂႃႇ လၵ်းသဝ်တြႃးၼႆႉ လႆႈၵႂႃႇယဝ်ႉၵမ်းၼၼ်ႉ။ ၵေႃႉလႂ်မၼ်းႁၼ်ၵဝ်ႉတြႃးလီလီၼၼ်ႉ ပေႃးလႆႈလၵ်းသဝ်တြႃးၵႂႃႇယဝ်ႉၼႆ ၵမ်းၼႆႉၵႂႃႇလႃႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ၵႆသႅၼ်ၵႆၵေႃႈ ဢမ်ႇပဵၼ်သင်ၵူၺ်း ၵႂႃႇထွမ်ႇတြႃး ၽူႈလႂ်ႁေႃးမႃး ၼႄမႃးၼႆၵေႃႈ ဢၼ်ႁဝ်းလႆႈထွမ်ႇငိၼ်း ၶေႃႈၵႂၢမ်းပိူၼ်ႈလၢတ်ႈၶိူဝ်းတြႃးမႃးၼႆ မၼ်းတေလႆႈငိၼ်းၶေႃႈၼိုင်ႈသွင်ၶေႃႈၼႆၵေႃႈ မၼ်းတေမႃးပဵၼ်ဢဵၼ်ႁႅင်း ၺၢၼ်ႇပိင်ႇၺႃႇမၼ်းတေၵီႈပူင်းမႃးထႅင်ႈတိၵ်းတိၵ်း။ ဢၢၼ်ႇၼိူဝ်လိၵ်ႈၼိူဝ်လၢႆးၼႆၵေႃႈ ၺၢၼ်ႇတေၵီႈပူင်းမႃးထႅင်ႈတိၵ်းတိၵ်း။ တၢင်းႁူႉတၢင်းႁၼ်မၼ်းတေပွင်ႇမႃးလႅင်းမႃး ပွင်ႇမႃးလႅင်းမႃး မၼ်းတေ ၺၢၼ်ႇႁဝ်းတေ မၼ်းတေလႅတ်းၽၢႆ လႅတ်းၽၢႆ လႅတ်းၽၢႆမႃးတိၵ်းတိၵ်း။ လီဢၢမ်း လီဢၢမ်းတႄႉတႄႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ႁူႉၸွမ်းတီႈတူဝ်တီႈၸႂ်ႁဝ်း မၼ်းပဵၼ်ပဵၼ်လူႉလူႉၼႆ မၼ်းတေႁဵတ်းႁႂ်ႈၺၢၼ်ႇၼၼ်ႉ လႅတ်းမႃး လႅတ်းမႃး လႅတ်းမႃးတိၵ်းတိၵ်း။ ၵွပ်ႈၼႆ ႁဝ်းလီမီးသတိ ႁူႉၸွမ်းတီႈတူဝ်ႁဝ်းပဵၼ်လူႉ ႁူႉၸွမ်းတီႈၸႂ်ႁဝ်းပဵၼ်လူႉ ၸႂ်လီပေႃႇမႃးပဵၼ်သေလူႉသေ ႁႂ်ႈၺၢၼ်ႇပိင်ႇၺႃႇႁူႉၸွမ်းမၼ်း ၸႂ်ၸႃႉပေႃႇမႃးပဵၼ်သေလူႉသေ ၺၢၼ်ႇပိင်ႇၺႃႇႁူႉၸွမ်းမၼ်း။ ပေႃးႁူႉၸွမ်းတီႈတူဝ်ႁဝ်း ၸႂ်မၼ်းပဵၼ်ပဵၼ်လူႉလူႉ ၵူႈၵမ်းၵမ်းၼႆ ၺၢၼ်ႇၼၼ်ႉ မၼ်းတေၸႅင်ႈလႅင်းမႃး ၸႅင်ႈလႅင်းမႃး ၸႅင်ႈလႅင်းမႃး မၼ်းတေပွင်ႇမႃးလႅင်းမႃးတိၵ်းတိၵ်း။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် တူၼ်တူဝ်ၸဝ်ႈၵဝ်ႇၽႂ်မၼ်းၵႂႃႇလႃႈ။ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။